မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ငဝ်းလၢႆးတၢင်းပွတ်းဝၼ်းဢွၵ်ႇၵၢင်ၶႃႈၼေႃႈ။ တေလႆႈဝႃႈ ယူႇဝႆႉၼႂ်းသၢႆငၢႆငဝ်းလၢႆး တီႈဢၼ်ၵပ်ႉၵိၼ်းတီႈသုတ်း ၼႂ်းၶၢဝ်းတၢင်းလၢႆသိပ်းပီ ဝၢႆးလင်သေ ဢမေႇရိၵၢၼ်ႇလႄႈတင်းဢိတ်ႇသရေး ၶဝ်ႈပိုတ်းတိုၵ်းသႂ်ႇတီႈမိူင်းဢီႇရၢၼ်ႇ မိူဝ်ႈဝၼ်းထီႉ 28 တီႈပူၼ်ႉမႃး ထိုင်တီႈႁဵတ်းႁႂ်ႈၽူႈၼမ်းသုင်သုတ်းၶဝ်ၼၼ်ႉ လူႉသဵင်ႈသၢႆၸႂ်ၵႂႃႇၼႆၶႃႈ။ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃး မိူဝ်ႈဝၼ်းထီႉ 6 ၼႆႉဝႃႈ တၢင်းၾၢႆႇဢီႇရၢၼ်ႇၼၼ်ႉ လႆႈပိုၼ်ၽၢဝ်ႇ ပိူဝ်ႈတႃႇတေတွပ်ႇတႅၼ်းၶိုၼ်း ၼင်ႇႁၢဝ်ႈႁၢဝ်ႈႁႅင်းႁႅင်း ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉ တေႁၼ်လႆႈဝႃႈ လိူဝ်သေဝႃႈ တပ်ႉသိုၵ်းဢီႇရၢၼ်ႇယဝ်ႉ ယင်းမီးပႃးၸုမ်းလုၵ်ႉၽိုၼ်ႉ ၸုမ်းယိပ်းၵွင်ႈ ဢၼ်ယူႇၾၢႆႇဢီႇရၢၼ်ႇၼႆႉ လႆႈမႃးတူင်ႉၼိုင်ၸွမ်းၼႆၶႃႈ။ ဢဝ်မိူၼ်ၸိူင်ႉၼင်ႇဝႃႈ သူင်ႇတရူၼ်းႁႃႉ သူင်ႇၶိူင်ႈၵွင်ႈလူင်ႁႃႉ ၵႂႃႇလၢႆတီႈလၢႆမိူင်းၶႃႈ။ မိူၼ်ၸိူင်ႉၼင်ႇတီႈမိူင်းၶူဝ်းဝဵတ်ႉဝႃႈ ပႃႇရဵၼ်း ၵႃႇတႃႇ သႃႇဢူႇတီႇဢႃႇရေႇပီးယႃး ဢူဝ်ႇမၢၼ်ႇ လႄႈၸိူဝ်းၼႆႉ ယဝ်ႉၵေႃႈ ဢီႇရၢၵ်ႈ ၸေႃႇတၼ်ႇ ဢႃႇသႄႇပၢႆႇၸၢၼ်ႇ သၢႆႇပရၢတ်ႉ တူႇရၵီႇ ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၵူၼ်းဢၼ်လူႉသဵင်ႈသၢႆၸႂ်လႄႈ ၵူၼ်းမၢတ်ႇၸဵပ်းၶႃႈ။ တီႈၼႂ်းမိူင်းဢီႇရၢၼ်ႇၼႆႉ လႆႈႁပ်ႉႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 787 တေႃႇထိုင် 1000 ၵေႃႉ။ ၵူၼ်းတီႈဢၼ်လႆႈၸဵပ်းမၢတ်ႇၵေႃႈ မီးတင်းၼမ်တင်းလၢႆၼႆၶႃႈ။ တီႈၼႂ်းလေႇပႃႇၼွၼ်ႇၵေႃႈ မီးၵူၼ်းလူႉသဵင်ႈသၢႆၸႂ် တီႈဢေႇမၼ်းၼႆႉ 72 ၵေႃႉ၊ ဢၼ်လႆႈႁပ်ႉၸဵပ်းမၢတ်ႇၵႂႃႇၵေႃႈ မီးႁူဝ်ပၢၵ်ႇၵေႃႉမၼ်းၶႃႈ။ တီႈၼႂ်းဢိတ်ႇသရေးသမ်ႉ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ 12 ၵေႃႉ၊ ဢၼ်မၢတ်ႇၸဵပ်းၼႆႉသမ်ႉ မီးၼပ်ႉဢၢၼ်ႇႁူဝ်ႁဵင်မၼ်း ၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵူၼ်းမိူင်း တီႈၼႂ်းလေႇပႃႇၼွၼ်ႇ မွၵ်ႈ 500,000 ၵေႃႉၼႆႉၶႃႈၼႃႇ ပွႆႇၽႃႈပႅတ်ႈႁိူၼ်းယေးၽႂ်မၼ်းသေၵေႃႈ ၵႂႃႇယူႇတီႈလွတ်ႈၽေး ႁင်းၽႂ်မၼ်းယဝ်ႉၼႆဢေႃႈ။ သၢႆငၢႆငဝ်းလၢႆး ဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉသမ်ႉၼႆႉ တေလႆႈဝႃႈပဵၼ်လွင်ႈယႂ်ႇလွင်ႈလူင်လႄႈ လီမႆႈဢူၵ်းမႆႈၸႂ်ဝႆႉယူႇၼႆၶႃႈဝႃႈၼႃႇ။ မႆႈဢူၵ်းမႆႈၸႂ်တွၼ်ႈလႂ်ၽွင်ႈလႃႇ ပေႃးဝႃႈၼႆၸိုင် ၶေႃႈထီႉၼိုင်ႈၶႃႈ တၢင်းၾၢႆႇဢီႇရၢၼ်ႇၶဝ်ၼၼ်ႉ လႆႈပိုၼ်ၽၢဝ်ႇပိၵ်ႉပႅတ်ႈဝွင်ႇၵႅပ်ႈႁေႃးမုတ်ႉ။ ဢၼ်ၼႆႉသမ်ႉ မၼ်းပဵၼ်သဵၼ်ႈတၢင်းတေႃႉၼမ်ႉမၼ်းလႄႈတင်းၵႃႉသ် LNG ၼိုင်ႈၼႂ်းႁႃႈၶွင်လူၵ်ႈလုမ်ႈၾႃႉၶႃႈ။ ႁဵတ်းႁႂ်ႈၶၼ်ၼမ်ႉမၼ်း တူဝ်ႈတၢင်းလူၵ်ႈ ႁူမ်ႈပႃးထိုင်ပိုၼ်ႉတီႈႁဝ်းၶႃႈယူႇၼၼ်ႉ ၶၼ်မၼ်းတိူဝ်းၶိုၼ်ႈမႃးၼႆၶႃႈဢေႃႈ။ ယဝ်ႉၵေႃႈ ထီႉသွင်ၶႃႈ ပၢင်တိုၵ်းတိူဝ်းၶႂၢၵ်ႈၼႆၶႃႈၼေႃႈ။ ပၢင်တိုၵ်းပွၵ်ႈၵမ်းၼႆႉ မၼ်းၸႂ်ႈလႆႈဝႃႈပဵၼ်ဝူင်ႈၵၢင် ဢီႇရၢၼ်ႇ ဢိတ်ႇသရေး ဢမေႇရိၵၢၼ်ႇ ၵႃႈၼၼ်ႉၵူၺ်းၼႆၶႃႈ။ လွင်ႈတီႈဢၼ်ဢီႇရၢၼ်ႇၶဝ်ပိုတ်းတိုၵ်းၵႂႃႇလၢႆတီႈလၢႆမိူင်း ဢၼ်တီႈဢမ်ႇလႆႈၵဵဝ်ႇၶွင်ႈၸွမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ဢူဝ်ႇမၢၼ်ႇၶဝ်ဝႃႈ ဢႃႇသႄႇပၢႆႇၸၢၼ်ႇၶဝ် ၸိူဝ်းၼႆႉၵေႃႈ ၺႃးၵႂႃႇပႃးၸွမ်းၶႃႈ။ မိူဝ်ႈလဵဝ်ၼႆႉၵေႃႈ ႁဵတ်းႁႂ်ႈလၢႆလၢႆမိူင်းၼႆႉၶႃႈၼႃႇ ပိူၼ်ႈၵေႃႈဢုပ်ႇဢူဝ်းၵၼ်ယဝ်ႉ။ မၢင်မိူင်းၵေႃႈ မီးတိုဝ်ႉတၢင်းၸၢင်ႈၶဝ်ႈႁူမ်ႈမႃးၼႂ်းတွၼ်ႈပၢင်တိုၵ်း ပိူဝ်ႈတႃႇၵႅတ်ႇၵင်ႈဝၢၼ်ႈမိူင်းတူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆၶႃႈၼႆႉ။ ဢဝ်ၵႂႃႇဢဝ်မႃးၼႆႉၵေႃႈ မၼ်းတေၸၢင်ႈႁဵတ်းႁႂ်ႈပၢင်တိုၵ်းၼႆႉ ယႂ်ႇၵႂၢင်ႈၶိုၼ်ႈမႃးႁႅင်းႁႅင်းၼႆႉ။ ဢၼ်ၼႆႉပဵၼ်လွင်ႈတီႈဢၼ်လၢႆလၢႆၾၢႆႇ ပိူၼ်ႈၵေႃႈဢွၼ်ၵၼ်မႆႈၸႂ်ၼႆၶႃႈ။ ပိူင်ပဵၼ်ပွၵ်ႈၵမ်းၼႆႉတႄႉၵေႃႈ တေလႆႈဝႃႈပဵၼ်လွင်ႈပိၼ်ႇပၢႆႇလႅၵ်ႈလၢႆႈလူင်ပွၵ်ႈၵမ်းယႂ်ႇ တၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင်ၼႆၶႃႈဢေႃႈ။ ပေႃးဝႃႈမႃးထၢမ်တူၺ်းထႅင်ႈတွၼ်ႈၼိုင်ႈၶႃႈၼေႃႈဝႃႈ ဢိင်ၼိူဝ်ပိူင်ပဵၼ်ပွၵ်ႈၵမ်းၼႆႉသေ မၼ်းလီမႆႈဢူၵ်းမႆႈၸႂ်ၸိူင်ႉႁိုဝ်ၽွင်ႈၶႃႈလႃႇဢေႃႈ တွၼ်ႈတႃႇလူၵ်ႈလုမ်ႈၾႃႉႁဝ်းၼႆၶႃႈၼႃႇ။ မၼ်းၵေႃႈလီမႆႈၸႂ်တႄႉၼႆၶႃႈ။ ၶေႃႈထီႉၼိုင်ႈၼႆႉၶႃႈ တၢင်းၾၢႆႇဢီႇရၢၼ်ႇၼႆႉ ၶဝ်ၸႂ်ၸႃႉၸႂ်လမ်ႁႅင်းၼႃႇဢလႃးယဝ်ႉ ယွၼ်ႉၵွပ်ႈပိူဝ်ႈဝႃႈ ၶဝ်လႆႈလူႉသုမ်း ၽူႈၼမ်း ၽူႈယႂ်ႇၵူၼ်းလူင်ၶဝ် ၽူႈတီႈဢၼ်ၶဝ်ၼပ်ႉယမ်ၼပ်ႉထိုဝ်ၼၼ်ႉၼႃႇၼေႃႈ။ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ ၽူႈၼမ်းဢီႇရၢၼ်ႇၼႆႉ ဢမ်ႇၸႂ်ႈပဵၼ်ၽူႈၼမ်းၾၢႆႇၵၢၼ်မိူင်းၵူၺ်း ပဵၼ်ၽူႈၼမ်းၾၢႆႇသႃႇသၼႃႇပႃးထႅင်ႈ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတီႈဢၼ်ႁဵတ်းႁႂ်ႈဢီႇရၢၼ်ႇ လီမႆႈဢူၵ်းမႆႈၸႂ်ၼႃႇ ၼႂ်းၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈၼႆႉ ပဵၼ်ၵၢၼ်တီႈ ယႃႇတူႇလႃႇ ဢႃႇလီႇ ၶႃႇမေႇၼေႇဢီႇ ၽူႈၼမ်းသုင်သုတ်းၶဝ် ထုၵ်ႇၺႃးမၢၵ်ႇလူင်သေၵေႃႈ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇၼၼ်ႉယဝ်ႉၼႆၶႃႈ။ လွင်ႈဢၼ်လီမႆႈၸႂ်သမ်ႉပဵၼ်ၸိူင်ႉႁိုဝ်ၼႆ မိူဝ်ႈလဵဝ်ၼႆႉၶႃႈၼႃႇ ရပူပ်ႉပိူင်ဢႃႇၼႃႇဢမ်ႇၼၢတ်ႈၵဝ်ႇၶဝ်ၼၼ်ႉ မၼ်းမီးလွင်ႈသၼ်ႇၶွၼ်းၼေႃႈ လွင်ႈၵုမ်းပၢႆးဝူၼ်ႉဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၼႆႉ မၼ်းတေလႆႈဝႃႈၸိူင်ႉႁိုဝ် မၼ်းပဵၼ်ပၢႆႇလႅၵ်ႈလၢႆႈၵႂႃႇ ယွၼ်ႉၵွပ်ႈပိူဝ်ႈဝႃႈ ၶဝ်ဢမ်ႇမီးၽူႈၼမ်းသုင်သုတ်းယဝ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ၽူႈၼမ်းသုင်သုတ်း ဢၼ်လူႉသဵင်ႈသၢႆၸႂ်ၵႂႃႇၼႆႉသမ်ႉၼႆ ပဵၼ်ၽူႈၼမ်းဢၼ်ဢုပ်ႉပိူင်ႇၽွင်းငမ်းမႃး ပီယၢဝ်းၶၢဝ်းႁိုင် ႁဵတ်းၸိူင်ႉၼႆၶႃႈ ၵူႈၵေႃႉ။ သိုပ်ႇၼႆႉၵႂႃႇၼႆႉ မၼ်းၸၢင်ႈႁဵတ်းႁႂ်ႈၸုမ်း IRGC ၶဝ်ၼႆႉ တႅပ်းတတ်းသိၼ်ၸႂ် တွပ်ႇတူဝ်ႈတွပ်ႇတႅၼ်းၶိုၼ်း လူၺ်ႈတၢင်းၸႂ်ၸႃႉၸႂ်လမ် ၶႂ်ႈတွပ်ႇၵႄႈၶိုၼ်း လူၺ်ႈတီႈဢမ်ႇၽၢၼ်ႇ မိူၼ်ၸိူင်ႉဝႃႈ ပၢင်ဢုပ်ႇဢူဝ်းၵၼ် မိူၼ်ၸိူင်ႉၼင်ႇ မိူဝ်ႈၵႃႈၵွၼ်ႇပူၼ်ႉမႃး။ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉ ပေႃးဝႃႈၶဝ်တေႁဵတ်းတေသၢင်ႈသင် တေယိုဝ်းၽႂ်ဝႃႈသင်သေၼႆ ၶဝ်ၵေႃႈဢုပ်ႇဢူဝ်းၵၼ်ႁေ ဢဝ်တၢင်းႁၼ်ထိုင်တီႈၽူႈယႂ်ႇၵူၼ်းလူင် ၽူႈၼမ်းဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼႃႇ။ မိူဝ်ႈလဵဝ်တႄႉၵေႃႈ ၶဝ်လႅပ်ႈတေႁဵတ်းလူင်းၵႂႃႇလူၺ်ႈ ပႅပ်ႇၸႂ်ၸႃႉၸႂ်လမ်ႁေၼႆၼေႃႈ။ ၵေႃႈႁဵတ်းႁႂ်ႈလွင်ႈပိုတ်းတိုၵ်းၼႆႉ မၼ်းတိူဝ်းၶႂၢၵ်ႈလူင်းၵႂႃႇ လၢႆတီႈလၢႆမိူင်း။ မိူင်း ဢၼ်ယူႇႁိမ်းႁွမ်းမိူင်းၶဝ်ၸိူဝ်းၼၼ်ႉ ႁဵတ်းၼႆဢေႃႈ။ ၵမ်းၼႆႉ သမ်ႉမႃးထႅင်ႈတွၼ်ႈၼိုင်ႈၶႃႈ။ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉၶႃႈ ဢီႇရၢၼ်ႇၼႆႉ ၶဝ်ၵေႃႈတေၸႂ်ႉၸုမ်းတူဝ်တႅၼ်း မိူၼ်ၸိူင်ႉၼင်ႇ ၸုမ်းယိပ်းၵွင်ႈ ႁႅတ်ႉသ်ပူဝ်ႇလႃႇ ဢမ်ႇၼၼ်ၵေႃႈ ႁူႇတီႇ ဢွၵ်ႇၼႃႈဢွၵ်ႇတႃသေၵေႃႈ တိုၵ်းၼႆ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉတႄႉၵေႃႈၼႆ ဢီႇရၢၼ်ႇၼႆႉတႄႉ ၶဝ်ၵေႃႈယိုဝ်းၵမ်းသိုဝ်ႈ လုၵ်ႉတီႈၽႅၼ်ႇလိၼ်ၶဝ် ယဝ်ႉၵေႃႈ ၼႂ်းဢႃႇၼႃႇ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၼႂ်းၼၢမ်းၸိုဝ်ႈၶွင်ဢီႇရၢၼ်ႇၼႆႉ ၵမ်းသိုဝ်ႈၼၼ်ႉၼႃႇၼေႃႈ ယိုဝ်းၵႂႃႇလၢႆတီႈလၢႆမိူင်း ႁဵတ်းၼႆဢေႃႈ။ လႆႈႁူႉဝႃႈ မိူဝ်ႈပူၼ်ႉမႃး ဢမ်ႇႁိုင်သင်ၼႆႉၵူၺ်းၼႃႇ လၢမ်းၵႂႃႇထိုင်မိူင်းတူႇရၵီႇ လႄႈတင်း ဢႃႇသႃႇပၢႆႇၸၢၼ်းယဝ်ႉၼႆၶႃႈ။ ၼႆႉၵေႃႈ တေပဵၼ်သၢႆငၢႆငဝ်းလၢႆး တီႈဢၼ်လႆႈဝႃႈ လီၵူဝ်လီၵၢၵ်ႇတႄႉ ယွၼ်ႉၵွပ်ႈပိူဝ်ႈဝႃႈ မၼ်းပဵၼ်ၵၢၼ်ၸၼ်ဢဝ်မိူင်းတီႈဢၼ်ဢမ်ႇၵဵဝ်ႇၶွင်ႈၼႆႉ ၶဝ်ႈမႃးၵဵဝ်ႇၸွမ်းပၢင်တိုၵ်းလူင်ပွၵ်ႈၵမ်းၼႆႉ ၵမ်းသိုဝ်ႈၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ ၸွင်ႇႁဝ်းမီးသၢႆႁိူဝ်ႈလႅင်းတၢင်းဢွၵ်ႇမၼ်းၼႆဢေႃႈၼေႃႈ။ မိူဝ်ႈဝၼ်းထီႉ 6 တီႈပူၼ်ႉမႃးၼႆႉၶႃႈၼႃႇ ၸွမ်ၸိုင်ႈမိူင်းဢီႇရၢၼ်ႇၶႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ မိူဝ်ႈလဵဝ်ၼႆႉ မီးမၢင်မိူင်းမၢင်မိူင်း လႆႈတႄႇမႃး မိူၼ်ၸိူင်ႉဝႃႈ ပိူဝ်ႈတႃႇဢုပ်ႇဢူဝ်းၵၼ်ဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ၸွင်ႇတေဢုပ်ႇဢူဝ်းၵၼ်လႆႈႁႃႉသင်ႁႃႉ ၸိူင်ႉၼႆတႄႉၵေႃႈ ဢမ်ႇႁူႉယဝ်ႉ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ ႁဝ်းမႃးတူၺ်းထႅင်ႈတွၼ်ႈၼိုင်ႈ ဢၼ်လၢႆၵေႃႉမႆႈၸႂ်ႁႅင်းၼႃႇ ဝႃႈၸွင်ႇမီးတိုဝ်ႉတၢင်း ဢၼ်ပၢင်တိုၵ်းလူင်ပွၵ်ႈၵမ်းၼႆႉၼႆႉ ၸႂ်ႉတိုဝ်းမၢၵ်ႇလူင်ၼိဝ်းၶလီးယႃးႁိုဝ်ၼႆၼေႃႈ။ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈ မိူဝ်ႈလဵဝ်ၼႆႉၶႃႈၼႃႇ ဢီႇရၢၼ်ႇၶဝ်ၼႆႉတႄႉ ဢမ်ႇပႆႇမီးမၢၵ်ႇလူင်ၼိဝ်းၶလီးယႃး ဢၼ်ၽွမ်ႉတူဝ်ႈတၼ်း တႃႇတေၸႂ်ႉတိုဝ်းၵၢၼ်ၵမ်းသိုဝ်ႈၼႆၶႃႈဢေႃႈၼေႃႈ။ ပဵၼ်သမ်ႉဝႃႈ မီးၶေႃႈမုၼ်းဝႃႈ ၸိူဝ်းၶဝ်ၼၼ်ႉမီး တီႇယူႇရေႇၼီႇယမ်ႇ ၼမ်ၼႃႇ ၼမ်ပဵင်းပေႃး တီႈတေႁဵတ်းလႆႈမွၵ်ႈ 10 ႁူဝ်တိုၵ်းၼိဝ်းၶလီးယႃး ႁဵတ်းၼႆၼႃႇ။ ၵူၺ်းၵႃႈဝႃႈ လွင်ႈပိၼ်ႇပၢႆႇလႅၵ်ႈလၢႆႈ ႁႂ်ႈပဵၼ်ႁူဝ်တိုၵ်းတီႈဢၼ်ၸႂ်ႉယိုဝ်းလႆႈၼၼ်ႉတႄႉၵေႃႈ မၼ်းသမ်ႉလူဝ်ႇၸႂ်ႉၶိင်ႇၶၢဝ်းယၢဝ်း လႄႈ တီႈဢၼ်လမ်ႇလွင်ႈမၼ်းၼႆႉသမ်ႉၼႆ ဢၼ်ၽူႈၼမ်းသုင်သုတ်းၶဝ် တိုၵ်ႉလူႉသဵင်ႈသၢႆၸႂ်ၵႂႃႇၼႆႉ ၵေႃႈယၢမ်ႈမီးၶေႃႈသင်ႇတၢင်းသႃႇသၼႃႇ သင်ႇႁၢမ်ႈသၢင်ႈ မၢၵ်ႇလူင်ၼိဝ်းၶလီးယႃးဝႆႉ ႁဵတ်းၸိူင်ႉၼၼ်ပႃးၼႆၶႃႈဝႃႈ။ ၵူၺ်းၵႃႈဝႃႈ ဢၼ်ၽူႈလူင်ႉလႅၼ်ႇၶဝ် မႆႈၸႂ်တီႈသုတ်း မိူဝ်ႈလဵဝ်တႄႉၵေႃႈ လွင်ႈဢၼ်ဢီႇရၢၼ်ႇၶဝ် ၸႂ်လမ်ႁႅင်းၼႃႇဢႃးလႃးၼႆႉၼေႃႈ ၸႂ်လမ်တႄႉၸႂ်လမ်ဝႃႈ ဝၢႆးလင်သေၶဝ်လႆႈသုမ်းၽူႈၼမ်းၶဝ်ၵႂႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈဢီႇရၢၼ်ႇၼၼ်ႉ တႅပ်းတတ်းသိၼ်ၸႂ်ၼင်ႇဝႆးၽႆး ႁိပ်ႈႁိပ်ႈၼႅတ်ႈၼႅတ်ႈ ႁဵတ်းမၢၵ်ႇလူင်ၼိဝ်းၶလီးယႃး လပ်ႉလပ်ႉသေၵေႃႈ ပိူဝ်ႈတႃႇဢဝ်မႃးၸႂ်ႉတိုဝ်းၵေႃႈပဵၼ်လႆႈၼႆၶႃႈဝႃႈ။ ဢၼ်ၼႆႉ ဢၼ်ပိူၼ်ႈမႆႈၸႂ်ၶႃႈၼႃႇ။ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ တူဝ်ယၢင်ႇပိူင်တႅၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇ ႁိူၼ်းလင်ၼိုင်ႈၶႃႈၼေႃႈ လႆႈလူႉလႆႈသုမ်း မိူၼ်ၸိူင်ႉဝႃႈ ၽူႈၼမ်းၼႃႈႁိူၼ်း ဢၼ်လုၵ်ႈလၢင်းၼၢင်းမေးပိူၼ်ႈႁၵ်ႉပႅင်းမႃး ႁႄႈၵေႃႈ ထုၵ်ႇၺႃးမႃးပိူၼ်ႈႁဵတ်းတီႈ ထုၵ်ႇၺႃးပိူၼ်ႈမႃးႁဵတ်းတီႈ ႁႄႈဝႃႈ မၼ်းၶႂ်ႈတွပ်ႇၵႄႈတွပ်ႇတႅၼ်းၶိုၼ်း ၸႂ်လမ်ႁႅင်းၼႃႇဢႃးလႃး ႁဵတ်းၼႆၼၼ်ႉၼႃႇ။ မိူဝ်ႈလဵဝ်ၼႆႉ ပဵၼ်ဝႆႉႁဵတ်းၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ၽႅၼ်တီႈဢၼ်တီႈၶႃႈႁဝ်းၼႄဝႆႉ ၽၢႆႇတၢင်းသၢႆႉၼႆႉၶႃႈၼႃႇ ၵေႃႈတေပဵၼ်မိူင်းဢၼ်ၶဝ်ယူႇႁိမ်းႁွမ်းၵၼ်ၶႃႈၼေႃႈ။ မိူၼ်ၼင်ႇၼႂ်းမိူင်းဢီႇရၢၼ်ႇ ဢီႇရၢၵ်ႈဝႃႈ သီႇရီႇယႃးဝႃႈ တူႇရၵီႇဝႃႈ ဢီႇၵျိပ်ႉဝႃႈ သႃႇဢူႇတီႇဢႃႇရေႇပီးယႃးဝႃႈ ဢူဝ်ႇမၢၼ်ႇဝႃႈ ယေႇမႅၼ်ႇဝႃႈ ၸိူဝ်းၼႆႉၼႆၶႃႈဢေႃႈ။ လၢႆလၢႆမိူင်း ဢၼ်ယူႇတၢင်းပွတ်းဝၼ်းဢွၵ်ႇၵၢင် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။